ဢေႃႈၶႃႈ မႃးထႅင်ႈယဝ်ႉၶႃႈ ၼႆႉၶႃႈ ယႃႇပေ လေႃးၶျႃးၶႃႈၼေႃႈ။ ၽႂ်ၶႂ်ႈမေႃပိင်ႇၺႃႇၸိူင်ႉႁိုဝ်ၼႆၶႃႈ မီးသွင်ဢႃႇၶျိပ်ႉ တီႈမိူၼ်ၶႃႈဝႃႈၼေႃႈ။ ဢၼ်ၼႆႉ သိၼ်ႈတူင်ႇတႆးၶႃႈၼေႃႈ။ ဢၼ်ၼႆႉ သိၼ်ႈတူင်ႇတႆးႁဝ်း တီႈဢတ်းၵၢဝ်ၶႃႈၼေႃႈ၊ ၽႃႈဢတ်းၵၢဝ်ၶႃႈၼေႃႈ။ ပေႃးဝႃႈပဵၼ်ၽႃႈထမ်ႇမတႃႇၼႆၵေႃႈ တေပဵၼ်သီမၼ်းၸိူင်ႉၼႆ တၢင်းၼႂ်းတေပဵၼ်သီၶၢဝ်ၶႃႈၼေႃႈ။ ပဵၼ်လၢႆးၸိူင်ႉၼႆၶႃႈၼေႃႈ။ ၼႆႉ ႁဝ်းဢတ်းၵၢဝ်ၶႃႈၼေႃႈ။ ပေႃးႁဝ်းဢတ်းၵၢဝ်ၼႆ သိူဝ်ႈၽႃႈမၼ်းတေသႂ်ႇလီၵႂႃႇ တေဢမ်ႇဢတ်းၵၢဝ်ၶႃႈၼေႃႈ။ သိူဝ်ႈၶူဝ်းတႆး သင်ၵဵတ်ႇတူၺ်းၶႃႈၼေႃႈ ပီႈၼွင်ႉႁဝ်းၵူႈၵေႃႉ။ ၽႂ်ၶႂ်ႈလႆႈသိူဝ်ႈၶူဝ်းတႆး ႁိုဝ်ဝႃႈၶႂ်ႈမေႃယဵပ်ႉ ၶႂ်ႈပဵၼ်ၶျၢင်ႈယဵပ်ႉၼႆၵေႃႈ သႃမၢတ်ႈတိတ်းတေႃႇမႃးလႆႈတၢင်းၶႃႈ ၸၢႆးထုၼ်းၵျေႃႇၶႃႈၼေႃႈ။ တီႈၶႃႈမႃးလူင်းၶလိပ်ႉၼႆႉၼႆၵေႃႈ ၶႂ်ႈမႅင်ႇဝိၶျႃႇႁႂ်ႈပီႈၼွင်ႉႁဝ်းၶဝ် ၵေႃႉဢၼ်ႁၵ်ႉၵၢၼ်ယဵပ်ႉသိူဝ်ႈၶူဝ်း ၶႂ်ႈပဵၼ်ၶျၢင်ႈၼႆၵေႃႈ ဢမ်ႇမီးဢူဝ်းၵၢတ်ႇၼႆၵေႃႈ တိတ်းတေႃႇမႃးႁႃႁဝ်းၶႃႈလႆႈၶႃႈၼေႃႈ။ သိူဝ်ႈၶူဝ်းတႆးၵေႃႈမီးၶႃႈ သင်ႇၵေႃႈလႆႈၶႃႈၼေႃႈ။ မႃးထိုင်ႁိူၼ်းမႃးတႅၵ်ႈဢဝ်ၵေႃႈလႆႈၶႃႈၼေႃႈ။ ၶႃႈယူႇၵဵင်းမႆႇၶႃႈ ယူႇၵဵင်းမႆႇၶႃႈၼေႃႈ။ ဢၼ်ၼႆႉၽႃႈသိၼ်ႈၶႃႈၼေႃႈ သိၼ်ႈတူင်ႇတႆးၶႃႈ ဢၼ်ၼႆႉၵူၼ်တႆးၶႃႈ ဢၼ်ၼႆႉၶႃႈ တီႈယဝ်ႉၶႃႈၼေႃႈ။ ၶႃႈမႃးထၢႆႇထၢမ် ဢၼ်ၼႆႉပဵၼ်ၶျၢင်ႈၶႃႈၼေႃႈ ၶျၢင်ႈယဵပ်ႉသိူဝ်ႈၶူဝ်း တႄႉၶႃႈပဵၼ်ၵူၼ်းၶၢႆၵူၺ်တဵဝ်ၶႃႈၼေႃႈ။ ၶႃႈတႄႉဢမ်ႇပေႃးမေႃ တႄႉဝႃႈၶႃႈပဵၼ်ၵူၼ်းဢတ်းၵၢဝ်မၼ်းမေႃၶႃႈၼေႃႈ။ ၶႃႈပဵၼ်ၵူၼ်းဢတ်းၵၢဝ်မၼ်းလၢႆလၢႆၶႃႈ ၸိူင်ႉၼႆၶႃႈၼေႃႈ။ ၵူၼ်းတႆးၵူႈၽုၼ် သိူဝ်ႈတႆး ၵူၼ်းတႆးၸိူင်ႉၼႆ ႁဝ်းတေဢတ်းၵၢဝ်မူတ်းၶႃႈၼေႃႈ ဢတ်းၽႃႈၵၢဝ်ၶႃႈၼေႃႈ။ ပေႃးဝႃႈၽႂ်ၽၢၼ်ႇမႃးတၢင်းသီႇယႅၵ်ႈလုၺ်ႇၸိူင်ႉၼႆ တိတ်းတေႃႇမႃးလႆႈၶႃႈၼေႃႈ။ ၶႃႈတေလူင်းဝူတ်ႉထူဝ်းဝႆႉၶႃႈ။ ၼႆႉၶႃႈတိုၵ်ႉသႂ်ႇၽႃႈၵၼ်ပိူၼ်ႈႁေ တေၶၢႆ ၶၢႆ လႆႈၶၢႆၵူၺ်တဵဝ်ၵႂႃႇၸွမ်းၶႃႈၼေႃႈ ယူႇၼႂ်းႁိူၼ်းၼႆႉၶႃႈ။ တီႈတၢင်းသီႇယႅၵ်ႈလုၺ်ႇၼႆႉၶႃႈၼေႃႈ။ ၵူႈၵေႃႉၼႆႉၵေႃႈ သူၼ်ၸႂ်ၶႃႈလူင်းယူႇထုပ်ႉၼႆႉ ပေႃးဝႃႈၵဵတ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ၸွႆႈၵူတ်းတိတ်းတၢမ်းဝႆႉလူၺ်ႈၶႃႈ။ ပေႃးဝႃႈႁဝ်းတေဢွၵ်ႇၶလိပ်ႉမႂ်ႇမႂ်ႇမႃးၼႆႉ ၽိူဝ်ႇပီႈၼွင်ႉၶဝ် ၵေႃႉလႂ်သူၼ်ၸႂ်ၵေႃႈ မွၵ်ႇတေႃႇတေႃႇၵၼ်လႆႈၶႃႈၼေႃႈ။ မွၵ်ႇတေႃႇၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉတႆးႁဝ်း ပေႃးတေလႆႈမေႃပိင်ႇၺႃႇ မၢင်ၸိူဝ်းၵေႃႈ တေၶႅၼ်ႇၼိူဝ်ႁဝ်း တႄႉဝႃႈ ပိူၼ်ႈယွမ်းမႃးၼႄ ဝိၶျႃႇၵေႃႈမီးၶႃႈၼေႃႈ။ ၵူၼ်းႁဝ်းၼႆႉ ႁဝ်းဢမ်ႇၸၢင်ႈဝႃႈၶႃႈၼေႃႈ။ ပၢႆးဝူၼ်ႉဢမ်ႇမိူၼ်ၵၼ် ႁဝ်းတႄႉဝႃႈ ဢမ်ႇပဵၼ်သင် ႁဝ်းမီးဝိၶျႃႇဝႆႉ ပေႃးႁဝ်းဝႆႉတိတ်းတူဝ်ႁဝ်းၼႆၵေႃႈ ႁဝ်းမေႃၵေႃႉလဵဝ်ၵူၺ်းၶႃႈၼေႃႈ။ ပေႃးႁဝ်းမႅင်ႇဢူၺ်းၵေႃႉဢူၺ်းသႄႈ ႁိုဝ်ဝႃႈပီႈၼွင်ႉ ၵေႃႉဢၼ်ပိူၼ်ႈႁၵ်ႉလႄႈ မီးဢူဝ်းၵၢတ်ႇၼႆၵေႃႈ တိတ်းတေႃႇၶဝ်ႈမႃးလႆႈၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းတႆးၶႃႈၼေႃႈ။ ဢၼ်ၼႆႉ ယဵပ်ႉၽင်းၵူၺ်းၶႃႈ ယဵပ်ႉၵူၺ်းမူတ်းၶႃႈ ဢၼ်ၼႆႉၶႃႈၼေႃႈ။ ပဵၼ်ၽီမိုဝ်းၾႅၼ်ႇၶႃႈၶႃႈၼေႃႈ။ ၶႃႈတႄႉၵေႃႈ လိူမ်ႈမူတ်းၶႃႈ လိူမ်ႈၽိုၵ်းမူတ်းၶႃႈ။ ဢၼ်ၼႆႉပဵၼ်သိၼ်ႈတူင်ႇတႆးၶႃႈၼေႃႈ သိၼ်ႈတူင်ႇတႆးႁဝ်းၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉယဝ်ႉဢႃႈၶႃႈ ၽွမ်ႉထႃႈတီႈသူင်ႇလုၵ်ႈၶႃႉၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉယဝ်ႉဢႃႈၶႃႈ တႃႇတီႈသူင်ႇလုၵ်ႈၶႃႉၶႃႈၼေႃႈ။ ၶႂ်ႈႁဵတ်းသိူဝ်ႈၶူဝ်းတႆး ပဵၼ်တႃႇတင်းႁိူၼ်း ႁႂ်ႈမိူၼ်သီမိူၼ်ၵၼ်ၼႆႉ သႃမၢတ်ႈသိုဝ်ႉၽႃႈ ႁိုဝ်ဝႃႈသင်ႇႁဝ်းၶႃႈ ယဵပ်ႉပၼ်ၼႆႉၵေႃႈလႆႈၶႃႈၼေႃႈ။ ပဵၼ်ပေႃႈမႄႈလုၵ်ႈၵၼ် ၶႂ်ႈပဵၼ်သိူဝ်ႈတႆးသီလႅင် တင်းပေႃႈတင်းမႄႈတင်းလုၵ်ႈတင်းႁိူၼ်းၼႆႉၵေႃႈ သႃမၢတ်ႈထူဝ်းသင်ႇမႃး ႁိုဝ်ဝႃႈ ႁႂ်ႈၶဝ်ပႆႁႃၽႃႈႁိုဝ်ၼႆ ပီႈၼွင်ႉႁဝ်းၶဝ် ၵဵပ်းၽႃႈၸိူင်ႉႁိုဝ် သိုဝ်ႉမႃးႁႄမႃးတႅၵ်ႈတီႈႁိူၼ်းႁဝ်းၼႆႉၵေႃႈလႆႈၶႃႈၼေႃႈ။ ၶဝ်ယိၼ်းလီ တႃႇတေႁပ်ႉတွၼ်ႈလႄႈ ႁပ်ႉသွၼ်ၸွမ်းၶႃႈ။ ၽႂ်ၶႂ်ႈသွၼ် ၶႂ်ႈႁႂ်ႈလုၵ်ႈသၢဝ် ၽႂ်လုၵ်ႈၸၢႆး ၽႂ်ၶႂ်ႈမေႃယဵပ်ႉသိူဝ်ႈၶူဝ်းတႆး မႃးၽိုၵ်းမႃးသွၼ်ၼႆၵေႃႈ ပေႃးမီးၶိူင်ႈၸၢၵ်ႈဝႆႉတီႈႁိူၼ်းၼႆၵေႃႈ ဢမ်ႇပဵၼ်သင် တေၵႂႃႇသွၼ်ပၼ်ၼႆၶႃႈၼေႃႈ။ ႁပ်ႉသွၼ်ၸွမ်းၶႃႈ ယဵပ်ႉသိူဝ်ႈၶူဝ်းတႆးၸွမ်းၶႃႈ ဢၼ်ၼႆႉၶႃႈၼေႃႈ။ ပေႃးဝႃႈၵဵတ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ဢမ်ႇၵဵတ်ႉသိူဝ်ႈၶူဝ်းတႆး ၶႃႈၶႂ်ႈမေႃၶၢႆၵူၺ်တဵဝ်ဢေႃႈ ၶႂ်ႈႁဵတ်းၶဝ်ႈမၼ်းၵႆႇ ၶဝ်ႈၶႃမူ တၢမ်သင်ႇၼႆၵေႃႈ သႃမၢတ်ႈထၵ်ႉထၢႆမႃးၶႃႈ ႁႃႁဝ်း ၸၢႆးထုၼ်းၵျေႃႇလႆႈၶႃႈၼေႃႈ။ ယိၼ်းလီတီႈပဵၼ်ၵေႃႉၼႄႉၼမ်း ၸီႉၼႄသဵၼ်ႈတၢင်းႁိုဝ် တႃႇပီႈၼွင်ႉႁဝ်းၶဝ် ၵႂႃႇတၢင်းၼႃႈၼၼ်ႉၼႆႉ ႁဝ်းတေလႆႈႁူႉၸၵ်းမၵ်းၸိုဝ်ႈၵၼ်ဝႆႉၼႆၶႃႈၼေႃႈ။ ယိၼ်းလီၵူႈၵေႃႉလူင်ႈၼႃႈၶႃႈၼေႃႈ။ ၶႃႈတေၶၢႆၵူၺ်တဵဝ်ၵူႈဝၼ်းၶႃႈၼေႃႈ တၢင်းသီႇယႅၵ်ႈလုၺ်ႇၼႆႉၼႆႉ ပေႃးဝႃႈၽႂ် ၶႂ်ႈလႆႈပိင်ႇၺႃႇ ၶႂ်ႈမေႃ ၶႂ်ႈမေႃတိတ်းတူဝ်ဝႆႉ ဢမ်ႇၸၢင်ႈႁဵတ်းသင်ၼႆ ဝၢႆးၼႆႉ မႃးထဝ်ႈမႃးၵႄႇမႃး ဢမ်ႇၸႂ်ႈႁဝ်းမေႃၶၢႆၶူဝ်းၸိူဝ်းတႆး မေႃယဵပ်ႉသိူဝ်ႈၶူဝ်းတႆး ၶိုဝ်းၶၢႆၵူၺ်တဵဝ်ၸွမ်း ဢႃႁၢၼ်ၸိူဝ်းၼႆႉ သႃမၢတ်ႈမိူဝ်းႁဵတ်းတၢင်းႁဝ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈယဝ်ႉဢႃႈၶႃႈၼေႃႈ။ ၼႆႉၵေႃႈ ယဵပ်ႉႁင်းၵူၺ်းၶႃႈၼေႃႈ။ ၵူႈၵေႃႉၼႆႉၵေႃႈ ယိၼ်းၸူမ်းၶႃႈၼေႃႈ တီႈလႆႈတူၺ်းၶလိပ်ႉၶႃႈႁဝ်းၼႆႉၵေႃႈ ပေႃးဝႃႈၵဵတ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ၸွႆႈၵူတ်းၵလိင်ႇတိတ်းတၢမ်းၶႃႈႁဝ်း ၸၢႆးထုၼ်းၵျေႃႇဝႆႉၶႃႈၼေႃႈ။ ၽိူဝ်ႇၶလိပ်ႉမႂ်ႇမႂ်ႇဢွၵ်ႇမႃး တေလႆႈတၼ်းႁူႉဢွၼ်တၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇမွၵ်ႇဝႆႉဝႃႈ ႁဝ်းမီးသွင်ဢႃႇၶျိပ်ႉၶႃႈၼေႃႈ သွင်ဢႃႇၶျိပ်ႉ။ ၶႂ်ႈႁဵတ်းသိူဝ်ႈၶူဝ်းတႆးၼႆႉ ၶႂ်ႈမေႃႁဵတ်းၵပ်းၶဝ်ႈၸိူဝ်းၼႆႉ ႁဝ်းမိူဝ်းၶၢႆတၢင်းမိူင်းႁဝ်းၼႆႉၵေႃႈ ယူႇမိူင်းထႆးႁိုင်ဢဝ် ဢိမ်ႇမႃးမိူဝ်ႈၸႃႉၼႃႇ ၶႂ်ႈမေႃႁဵတ်းၶွင်ၵိၼ်ထႆးႁႄ တႆးႁႄ မိူဝ်းၶၢႆတၢင်းႁဝ်းၼႆႉၵေႃႈလႆႈၶႃႈၼေႃႈ။ ၵွပ်ႈဝႃႈတၢင်းႁဝ်းတႄႉမီးယူႇယဝ်ႉ ၶွင်ၵိၼ်တႆးၵေႃႈ ပိူဝ်ႈဝႃႈၵူၺ်တဵဝ်ၸိူဝ်းၼႆႉ မၢင်ၸိူဝ်းၵေႃႈမႃးၵေႃႈ ၶႂ်ႈၶၢႆ ႁႂ်ႈမီးဢူဝ်းၵၢတ်ႇၼႆႉၵေႃႈ သႃမၢတ်ႈတၵ်ႉမႃးႁႃၶႃႈႁဝ်း ၸၢႆးထုၼ်းၵျေႃႇ ယိၼ်းလီတီႈၸၵ်းပိုၵ်ႉသႃပၼ်ၶႃႈၼေႃႈ။ ဢၼ်ၼႆႉ ၵူၼ်းတႆးၼႆႉၵေႃႈ ယဵပ်ႉႁင်းၵူၺ်းၶႃႈ။ ဢၼ်ၼႆႉ ၶွင်လုၵ်ႈဢွၼ်ႇၶႃႈၼေႃႈ၊ ၶွင်လုၵ်ႈဢွၼ်ႇ ပရမၢၼ်း 5 ၶူပ်ႇ ထိုင် 12 ၶူပ်ႇ ၸိူဝ်းၼႆႉၶႃႈၼေႃႈ။ မီးၶႃႈ ထူဝ်းမႃးလႆႈၶႃႈ။ ၵဵၵ်ႉတူဝ်ၼႆႉ တီႈၶႃႈလူင်းၾဵတ်ႉၼႆႉၶႃႈၼေႃႈ။ ယိၼ်းလီၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈၼေႃႈ။ ပႆၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။